ယၢမ်းလဵဝ် ဢွၼ်ၵၼ်တုင်းတႃး လုင်းၶဝ်ၵိုၵ်းပႃးၼၢႆးၼေႃႈ ဢၼႃႇၵတ်ႉဝၢင်း တင်းၶႂၢႆးလီလၢႆၼႆႉ ပၼ်ပွၼ်ႈဝၼ်းလိုၼ်း ၽႂ်ၵေႃႈမွင်းၶိုၼ်း ႁိူဝ်းငိုၼ်း 37 လင် သဝ်ၽင်ပင်းပူၵ်း ငဝ်းလင်ယိင်းယုင်ႈ ၸုၵ်းဢဝ်ၶႂၢႆး ၵျၢမ်းၼႂ်းၵျၢမ်းၸႄႈ ၶႅပ်းလီ ၽိုၼ်ဢုၵ်ႉ မူႇၸဵၵ်ႈၵူႈၼေႃႈ တွႆႇဢလီ မဵတ်ႉတေပေႃႇ ဢၼႃႇၵတ်ႉဝၢင်းၵျၢမ်း ဢၼ်ဝႃႈၼႆႉ မၼ်းႁေႃးတၢင်းၼႃႈ ဢၼ်တင်းပေႃႇမႃး ပဵၼ်မႃးတႄႇဢဝ်ၸဝ်ႈ ဢရိမဵတ်ႉတေယႃႇ ၽြႃးၸၵ်းၵႂႃႇ ပႃးပႃးလၢႆၸဝ်ႈ ဢယိၼ်းတၵဵၵ်ႉ သိပ်းသူ ၸမ်ပူႇဢပျၢင်ႇ ႁႂ်ႈပေႃးႁၼ်ထၢင်ႇထႃႇၼ တေႇသရၢပ်ႈ ၸွမ်းၵၢပ်ႈၵမ်ႇၽႃႇ လွင်ႈလႃႇၽိလတၼ်ႇ မဝ်ႇယုၵ်ႉပတ်းပုၵ်ႉ တၵ်းၽေႃႇႁေႃး ၶႆႈၼႄပျႃး ပေႃးႁူႉထၢင်ႇသျႃး ၽြႃးမၼ်းၵွႆ တွင်းမတ်ႉမၢႆ ထႃႇလူဝ်ႇတႃႇ ဢုတ်ႉတမေႃး မဵတ်ႉတေႇယေႃး ရႃႇမေႃး ပတိၼႃႇတိ ၵေႃးတလေႃး ဢပိပူႇတိၶတေႃး ၼိၸ တုပေႃးတေႃး တေႃးတေယ ပျႃႇမၼေႃး ၼႃႇရႃႇၵိရိ ပရတေႇယေႃး ပေႃးထိသတ်ႉတႃႇ ဢၼုၵမ်ႇမေႇၼ တမ်ႇပေႃးတိင်ႇ လပ်ႉပၼ်ႇတိ ဢၼႃႇၵတေႇ ၶီႇမူႇလႃႇၸႃႇၼႆႉ ပၢတ်ႈပႃႇလိတေႃး ၽေႃႇလူၺ်ႈ ဢယိၼ်းတၵဵၵ်ႉ သိမ်းသူ ပွင်တေႃႇမူႇၽၢႆႇၼႃႈ သဵင်ၶၢဝ်ႇၵေႃႈလႃႇ ႁဝ်းသၢၵ်ႈၸွႆႈၵျေႃႇ ထႃႈမွင်းမျေႃႇ ၽႂ်လႄႈမၼ်း ၶႂ်ႈထူပ်းၽၢၼ်ႇ ယွၼ်းသူးတွင်းဢၢင်ႈမိူၼ်ၵၼ်။ ဢုတ်ႉတမေႃး မဵတ်ႉတေႇယေႃးၸ ၸဝ်ႈဢရိမဵတ်ႉတေႇယ ပႃးၼိုင်ႈ၊ ရႃႇမေႃးၸ ၸဝ်ႈရႃႇမ ပႃးၼိုင်ႈ၊ ပတိၼႃႇတိ ၵေႃးတလေႃးၸ ပတိၼႃႇတိ ၵေႃးသရ ပႃးၼိုင်ႈ၊ ဢၽိပူႇၸ ၽီဢၽိၽူႇ ပႃးၼိုင်ႈ၊ တီႇၶႃႇတေႃးၼီႇၸ ၽီဢသူႇလဵင်ႇလူင် ဢၼ်လႆႈၸိုဝ်ႈ တီႇၶႃႇတေႃးၼီႇၼၼ်ႉ ပႃးၼိုင်ႈ၊ ၸၼ်ႇတၼီႇၸ ၸၼ်ႇတၼီႇပုင်ႇၼႃး ၵေႃႉၼိုင်ႈ၊ တုပေႃးၸ သုၽလူႇလိၼ်ႇ ၵေႃႉၼိုင်ႈ၊ တေႃးတေယ ပျႃႇမၼေႃးၸ တေႃးတေယပုင်ႇၼႃး ၵေႃႉၼိုင်ႈ၊ ၼႃႇရႃႇၵိရိၸ ၸၢင်ႉၼႃႇရႃႇၵိရိ တူဝ်ၼိုင်ႈ၊ ပရလေႇယေႃးၸ ၸၢင်ႉပရလေႇ တူဝ်ၼိုင်ႈ၊ ဢိမေႇတတ ပေႃးထိသတ်ႉတႃႇ 10 ပႃးၼႆယဝ်ႉ။ ဢၼ်တင်းပေႃးပဵၼ်ၽြႃးတၢင်းၼႃႈၼၼ်ႉ ဢၼုၵမ်ႇမေႇၼ ဢၼႃႇၵတိင်ႇ တမ်ႇပေႃးတိင်ႇ လပ်ႉပၼ်ႇတိ ဢိတိ ပျႃႇၵႃႇတိ။ တၼ်းၼႆႉ သၢႆမႆႈၸင်ႇၵႃႇ ၽြႃးႁေႃးၵျႃႇမွၵ်ႇယုၼ်းပၼ် ထူဝ်းတၢင်ႇတၼ်းသိၵ်ႈ ၸဝ်ႈဢပျႃႇတိၵ်ႈဝႆႉယဝ်ႉ။ ဢတိၵ်ႈပႄႇမၼ်းၸမ်ႉ ဢၼႃႇၵတ်ႈၽြႃးသိပ်းသူ ဢၼ်တၵ်းပေႃႇတၢင်းၼႃႈ ဢၼ်ဝႃႈၼၼ်ႉ ၸဝ်ႈဢရိမဵတ်ႉတေႇယ ပႃးၼိုင်ႈ၊ ရႃႇမမင်း ပႃးၼိုင်ႈ၊ ပတိၼႃႇတိ ၵေႃးသရမင်း ပႃးၼိုင်ႈ၊ ၶုၼ်ဢၽိၽူႇ ၵေႃႉၼိုင်ႈ၊ ၽီဢသူႇလိင်ႇ ၵေႃႉၼိုင်ႈ၊ ၸၼ်ႇတၼီႇပုင်ႇၼႃး ၵေႃႉၼိုင်ႈ၊ သုၽလူႇလိၼ်ႇ ၵေႃႉၼိုင်ႈ၊ တေႃးတေယပုင်ႇၼႃး ၵေႃႉၼိုင်ႈ၊ ၸၢင်ႉၼႃႇရႃႇၵီႇရိ တူဝ်ၼိုင်ႈ၊ ၸၢင်ႉပရလေႇ တူဝ်ၼိုင်ႈ၊ တင်းလူင် 10 ပႃး။ ၽြႃးရွင်းဢွင်ႇၼႂ်းမိူင်းၽီ တၵ်းၵွႆးလူင်းလီၵုၼ်ႇၵွၼ်ႇ သူၼ်ၼူဝ်ႇၸူဝ်းမိူဝ်းမိူင်းသိူဝ်း ၸႃႉၽိူဝ်ႇသိုၵ်းယုၼ်းတၼ် လၢၼ်ႇၼိၵ်ႈပၢၼ်တွႃႇလီပွင်ႇ ၵွပ်ႈပိူဝ်ႈပႃႇလိတေႃး သၽေႃးယႃႇမၼ်း ဢၼ်ၼႆႉၵေႃႈ ဢယိၼ်းတၵဵၵ်ႉသိပ်းသူ ဢၼ်ဝႃႈၼၼ်ႉ ပႃးတင်းတူဝ်ၸဝ်ႈ ဢရိမဵတ်ႉတေႇယႃႇယဝ်ႉ။ ၸိူဝ်းၼႆႉ ဢၼ်တင်းပေႃးပဵၼ်ၽြႃးမိူဝ်းၼႃႈ ၵူႈၵေႃႉၵူႈဢၼ် ပႂ်ႉထၢမ်မွင်းမျေႃႇ ႁႂ်ႈလႆႈထူပ်းတေႃႇတူၺ်းၵျုင်ႇၵႅၵ်ႇ ႁိုဝ်မႃးၵၢင်ၽွင်ႈ ၽွင်ႈဝႆႉလႄႈ လွႆၵူႈ သူႁူပ်ႉႁၼ်ၺႃးပွႆးၸဝ်ႈၽြႃး ၼႂ်းၼင်ႇဢယိၼ်းတၵဵၵ်ႉ 10 ပႃး ၽြႃးပဵၼ်ၸဝ်ႈသိပ်းသူ ၽိတ်းတေႃႇမူႇလတၼ်းၼႆႉ ပေႃးတၵ်းလိူၵ်ႈသၼ်ႇယူၺ်းၶႄႇ ဢၼ်ၵႄႇလိူဝ်လူၼ်ႉ ဢၼ်ပူၼ်ႉၸူးၵျေႃႇ ၸဝ်ႈဢၼ်တင်းပေႃးဢၼ်ပိူၼ်ႈ ၶႂ်ႈပဵၼ်ၸိူဝ်ႉငိူၼ်ႈၶိူဝ်းယႂ်ႇ မုၼ်မႂ်ႇၸႃႇတိမူႇလ ဢရိမဵတ်ႉတေႇယႃႇ မျႃးထွတ်ႈၸိင်ႇ ဢယွတ်ႈသႂ်သွင်ႇ သွင်ၵၢင်ထီး ၶၢဝ်လဝ်ႈပလႄးယႂ်ႇ ၶတိယတမ်ႇပဵင်း ၼွႆႉမႆႉႁဵင် တိုၼ်းငိုၼ်းၸၢမ်မႆႈ မၼ်းၸဝ်ႈတင်းပွင်ႇပွင်ႇ တီႈထွင်ႈၵွၼ်ႇဢွၼ် ပိုၼ်ႉမိူဝ်းၵႆ ၵွပ်ႈပိူဝ်ႈၸဝ်ႈဢရိမဵတ်ႉတေႇယႃႇ တၵ်းပဵၼ်ၽြႃးဢွၼ်တၢင်းပိူၼ်ႈၵေႃႈ ထုၵ်ႇလႆႈၶူၺ်ႈလႄႈ ထုၵ်ႇပတိဢၵျွင်းယႃႇ မၼ်းၸဝ်ႈဢွၼ်တၢင်း ဢူးလၢင်းဢွၼ်ႁူဝ် သူၽေးၼႄပၼ်ပွၼ်ႈ ၸွမ်းႁွႆးတင်းပွႆး ပဵၼ်ႁိုဝ်ၵိုဝ်ထဝ်ႈ ႁႂ်ႈပဵၼ်တဵၼ်ႇယိမ်ဢဝ်တုင်းတွင်း ၸဝ်ႈဢၼ်ၽီမွင်းၵူၼ်းမွင်းသူတွင်း ႁဝ်းမွင်းၵျၢမ်ႇၸူဝ်ႈပႆ တွမ်ၽႃႇၵႂႃႇသူႇမူႇ ပၢင်မုင်ႈပွႆးၵႂၢင်ႈ ပွင်ႁၢင်ႈႁႅၼ်း ၸရိယၶႃႇတႃႇၵိၼ်ၶဝ်ႈႁိူဝ်းၸဝ်ႈ ၸဵမ်ၼုမ်ႇၸဵမ်ထဝ်ႈ ၸၢမ်းၵွႆတုင်းထွမ်ႇၸႅင်ႈ ၸႅင်ႈၽယႃးပိဝ်ႇ ၵႂၢမ်းပိူဝ်ႈၵႂၢမ်းႁႅင်းၵၼ်တႃႇ ဢၵျွင်းမၼ်းၸမ်ႉ ၽြႃးပဵၼ်ၸဝ်ႈႁဝ်း ၵေႃးတမ ၸွႆႈၶဝ်ႈသတၢင်ႇသုင်ၼႄတေႃႇမူႇ ယူႇၼႂ်းၵျွင်းဝူၺ်ႇလူႇဝုၼ်ႇ သူၼ်သၢင်ႇဢတွင်းမိူင်းယႃႇၸၵျူဝ်ႇ ၶႃႈၵႃႇလယၢမ်းၼၼ်ႉ ဢၼ်ပဵၼ်ၶုၼ်ႁေႃၶမ်း မႃးၸႃႇတသၢတ်ႈ မီးတင်းလုၵ်ႈၸၢႆးၵေႃႉၼိုင်ႈ လႆႈၸိုဝ်ႈ ဢၸိတမင်းသႃႇ ၶဝ်ပဵၼ်ဢရိမဵတ်ႉတေႇယႃႇ ၽြႃးဢလွင်းသၵွင်မုၼ် ၼႃႇလႃႇၸႃႇမင်းမဵဝ်း တၶူဝ်းၽုင်းယင်း သဝ်းၼႂ်းၼၼ်ႉၸႅင်ႈ ၸွင်ႇႁၢႆဝႆႉ ထီႇသႃႇတမ်ႇၵႃႇယမ်သူႇ ဢၸိတမင်းသႃႇပႃးၼႆႉၵေႃႈ ပေႃႈၶုၼ်ႁေႃၶမ်း မႃးၸႃႇတသၢတ်ႈ သမ်ႉပွႆးဢဝ်မိူဝ်းဢၢပ်ႈထိုင်ၼိူဝ်ၵျွင်း ႁဵတ်းပဵၼ်တပႄးၽြႃး ထမ်းသႃႇသၼႃႇ ၼုင်ႈတၢင်းလိူင်ႈဝႃႈ ဢဝ်မႃးၶျုတ်ႈလွႆးလၢၼ်ႇ ဢၺၢၼ်ႇၵေႃးသိ ဢိၼ်ႇတရေႇ သမႃႇထိၵေႃႈ တင်းတင်းတႄႇတႄႇ လႆႈၸိူဝ်းၸီႇတမတ်ႉထေႇ ၽွႆးတၢင်ႇၶၢတ်ႇ တီႈမတ်ႉယမ်ယုမ်ႇ ၸုမ်းယႁၢၼ်းပွင်သဝ်းသၢင်ႈ ၼိူဝ်ၵျွင်းၽြႃး တူၺ်းဢမူႉဢယႃႇ ပိၼ်ႇၸႃႇဢင်ႇၵႃႇလၵ်ႉၶၼႃႇ ႁၼ်ပိူင်ထုၵ်ႇၶျႃႉယဝ်ႉ။ ႁဵတ်းၼၼ် မဝ်ႇၼၢၼ်းမဝ်ႇၵျႃႇ ၽြႃးပဵၼ်ၸဝ်ႈ သမ်ႉၽွႆးဢွၼ်ဢဝ်ယႁၢၼ်းသင်ႇၶႃႇ ၵျွႃႉၵႂႃႇမိူဝ်းၶျွတ်ႈလွတ်ႈပွႆႇ ၶိူဝ်းၼွႆႇသႃႇၵီႇဝူမ်ႇသႃႇ ဢၽႃႇထုၵ်ႉထေႃးထၼႃႇ မိူဝ်းယူႇၵႃႈၼႂ်းၵျွင်းၼီႇၵျေႃးထႃႇလင်မျၢတ်ႈ ၵပ်ႉပီႇလဝတ်ႉ ပီႇတေႃႇၼူသေႃး ၸေႇတူဝ်ႇပဝ်ႇထမ်ႇမႃႇ တုၵ်ႉတရိတွႆႇႁူၼ်ႈ ထွမ်ႇမွၼ်းၸေးၸုမ်ႇ ၸုမ်းငိုၼ်းယူဝ်း ဢမဵဝ်းၼႃႈလုင်းပႃႇလူဝ်ႇဢႃႇ ယၢမ်းၸဝ်ႈမိူဝ်ႈၶျွတ်ႈၼၢင်းယသေႃးထရၢၼ်ႇ ႁဵၼ်းယႁၢၼ်းၼုင်ႈၵၢၼ်းၽႃႈလွင်ႈတႃ ထူဝ်ႇယွႃႇၶႃႇထႃႇၼၼ်ႉ ဢၼ်ပဵၼ်မႄႈၼႃႉၸဝ်ႈ မီးထူၺ်ႈတေႃႇၵေႃးတမီႇ သႃႇၵီႇၼွႆႇယူဝ်း သမ်ႉပွႆးလုၵ်ႉၵျူဝ်းၶိုင်ပွင် ၶိုၼ်ႈဢဝ်ၶမ်းၽွင်သူၺ်ႇၽႅၼ် တႅၼ်းပဵၼ်ၽိုၼ်ၵဵၼ်ၵူဝ်းၶၢၼ်း သင်ႇၵၼ်ႇတႃႇယႂ်ႇမႆႈ ၽိူဝ်ႇလီလိူဝ်သုတ်းၼႃႇ ပြုလုၵ်ႈၵျူဝ်းသႃႇ ထုၵ်ႇဢထႃႇၵျၢမ်ႇႁဵၼ်းႁႃ ဢၸႃႇၽရမတ်ႉတေႇတေႇ ၽေႇတမ်းၵွၼ်ႇၶမ်း ၶိုၼ်ႈႁဵၼ်းၶႆႇၽွင်မုၼ် လိၼ်ၽုၼ်ႇမုၼ်ၵၢႆႇ ၶူတ်ႉယႂ်ႇသုၼ်ႇ သူၼ်ဢသႂ်ႇမႂ်ႇငၢတ်ႈၸၢတ်ႈ ၽွင်းဢီႈၵွၵ်း ၶီႈလိၼ်ၶႆႇၶမ်း ၶဝ်သွင်ပုၼ်ႈတႄႉဢေႃႈ။ တူဝ်မႄႈၼႃႉၵေႃးတမီႇၼၼ်ႉ သမ်ႉပွႆးယိပ်းဢဝ် ၸိူဝ်ႉၽၼ်းမိတ်ႈၵုၺ်ဝႃႇၸေး ဢီႇၼေႇဢလိၼ်ႇ ဢမျၢၼ်ႇတိၵ်ႉထၢၼ်ႇတိူင်ႇၵႂၢမ်း ယၢမ်းလဵဝ်မၼ်းပဵၼ်မႃး ၵုၺ်ၶမ်းမွင်းႁႂ်ႈၶျႃးတမ်း ထိုင်လိၼ်ထၢၼ်ႇပဵၼ်ပိဝ်မိၼ်ငဝ်းလူၺ်း တူၺ်းပေႃးၽိူမ်တႃသူၺ်ႇဝႃႈပၢင်ယုင်း ယုင်းမၼ်းပေႃးလိူင်ၸိူၼ်းငိုၼ်းၵိုၼ်း ၵၢၼ်ထူးသၢၼ်း ၵၢၼ်ၽူၺ်ယွတ်ႈၼူၺ်း ႁူဝ်မၼ်းၼႃႇ ပေႃးၽႄႈၽႄႈဢွၵ်ႇ မွၵ်ႇၵေႃႈလူင်ယႂ်ႇမႂ်ႇဝႃႈမႂ်ႇမႂ်ႇ ၵုၺ်ၼႃႇၼၢင်းမီးတိူဝ်းမီးထူၺ်ႈ တူဝ်ၵေႃႈတေမီးၼၢၼ်း မွၵ်ႇမၼ်းမိူၼ်ၼင်ႇမႃႇလီႇၵႃႇ ဢလႃးမွၵ်ႇမႆႈ လိူတ်ႈၵႆႇၸႅတ်ႈတူၺ်းမူၺ်းလႃး မၢၵ်ႇမၼ်းမိူၼ်ၼႆႉ မဵဝ်းမၢၼ်ႇ ဝၢၼ်ႇၵေႃႈဝၢၼ်ႇဝၼ်းၼၼ်ႉ ဢွၵ်ႇၵေႃႈဢွၵ်ႇဝၼ်းၼၼ်ႉ မွၵ်ႇၵေႃႈမွၵ်ႇဝၼ်းၼၼ်ႉ ၵဵပ်းၵေႃႈၵဵပ်းဝၼ်းၼၼ်ႉ သမ်ႉပွႆးဢဝ်မႃးပိုတ်ႇၶိုတ်းပေပၼ် ပၼ်မႅင်ႇၸဝ်ႈၽိုမ်ၸဝ်ႈၵီႇ တူဝ်ထီႇၵႅၼ်ႇပတ်ႉယဵပ်ႉ ၸုမ်ႇတူဝ်ႁႅၼ်းၶွၵ်ႈဢဝ်သႂ်ႇ ၼႂ်းဢၵျူဝ်းဢုမ်ႇပတ်ႉတမျႃး ထႃဝႆႉလီငၢမ်း ယၢမ်းမိူဝ်ႈၼၼ်ႉ တွင်းၼၢင်းမီးထူၺ်ႈ ၸဵင်ႇပျၢင်ႇသၢင်ႇၵုမ်ႇ သၢင်ႇၵၢၼ်မျၢတ်ႈသွင်ၸုမ်ႇ ၸေႇယဝ်ႉပီႇသီႇ လီယွင်ႈယေႃးၶီႈဝႆႉယဝ်ႉ။ ပေႃးဝႃႈမိူင်းလႅင်းၽႃႉပၢင်ႇ ၸိုၼ်ႈၸၢင်ႇၵူႈပႃႈၵူႈတၢင်း ၼၢင်းမီးထူၺ်ႈတေႃႇသေႃး ပဝ်ႇသၢဝ်မၢဝ်ႇလူႇပျူဝ်ႇ ၵူဝ်ယမ်ဢွၼ်ႇယိင်းဢွၼ်ႇၸၢႆး ႁၢႆးႁၢတ်ႇ ၵလၢတ်ႈၵူႈၶွၵ်ႈ ၵလၢတ်ႈၵူႈၶွၵ်ႈ မွၵ်ႇၵၼ်ၵူႈတီႈ သူၺ်ႇပီႈမဵဝ်းၼွင်ႉ ႁွင်ႉၵၼ်မိူဝ်းလူႇသၢင်ႇၵၢၼ်း ဢသၢၼ်းတႃႇၵေႇ တင်ႈတႄႇမူတ်းမႂ်ႇ ဢၼ်ပဵၼ်ဢုပ်ႉသႂ်ႇသၢင်ႇၵၢၼ်းမျၢတ်ႈၼၼ်ႉ တူၼ်ဢၼၢင်းပႃႇၸႃႇပတိ မီးထူၺ်ႈတေႃႇၵေႃးတမီႇ ပႄႉၶီႇထဵၵ်ႈ ထွၵ်ႈယုၵ်ႉငႃႈတဵင်ႇမွႆး ၵိင်ႇၶွင်သီႇသႃႇ ၵေႇတႃႇမၼ်ႇတၼႃႇ ပူၺ်ႇၶိူင်ႈၶူဝ်မႂ်ႇ ပႂ်ႉပတ်ႉၵိမ်ၽႅင် တူၼ်ဢၼၢင်းမီးထူၺ်ႈတေႃႇထမ်း ယၢၵ်ႈဢုပ်ႇသႅင် ပေႃးဝႃႈမိူဝ်ႈၵျွင်းတေႃႇၼီႉ ၵျေႃႇထႃႇယုင်ႇလီငၢမ်း ယၢမ်းၼၼ်ႉ လဵၼ်ႈဢိင်ႇၵလီႇတေႃႇမုၼ်ၶမ်းၽြႃး သဝ်းၼႃႇၵျႃႇသင်ႇၶႃႇ တေႃႇဢမျႃးတင်းလၢႆ ငဝ်းသႂ်ႁူၵ်းမဵဝ်း ထူဝ်းၵိၼ်သဵၼ်ႈပိုၼ်းၶီႈလိုၼ်း ဝဵၼ်းႁွင်ႈၵမ်းၼိုင်ႈ ပေႃးမိူၼ်လၢဝ်ၵွင်ငဝ်းလႅင်း လွမ်ႉဝဵင်းၶုၼ်လိူၼ်မိူၼ်ၵၼ် ဢလႃးတပႄး ၶဵတ်ႇသႃႇဝဵင်းပႃႇၽြႃး ယူႇသဝ်းၽႅင် လႅပ်ႈဝႆႉလႆႈယႃႇသင်ႇၶႃႇ တေႃႇပွင်ၶႃႈယွင်ႈၵေႃႇၵွင်ၵၢမ်ႇ ၵူႈလွင်ႈၼေႃႈ တူၼ်ၽြႃး ၵျွႃႉတႄႉၼင်ႇၼိူဝ်သလုၼ်ႇ ၵူႈတမ်းပဵၼ်ၶမ်းဢလိူင်ႁၢမ်ႈ ၶျွၵ်ႉၽေႃႇယွင်ႈၶီႇတေႃႇထုၼ်း တၵုၼ်းသွတ်ႇသႅတ်ႇသေ မၼ်းလႄႇလူၺ်ႈလုၵ်ႉလိူမ်ႈလၢမ်းဝႆႉယဝ်ႉ။ ပၸႃႇပတိ မီးထူၺ်ႈတေႃႇၵေႃးတမီႇၵေႃႈ ၶိုၼ်ႈၵႂႃႇၶုပ်ႉၶဝ်ႇတဝ်ႉတူဝ် ဢဝ်သီၶူဝ်း ၵူဝ်းၵွႆႇဝႆႈသႃလီငၢမ်း ယၢမ်းၼၼ်ႉ ၸၼ်ၽုၺ်ႇသႅင်ဢုမ်သႅင်တမျႃး လႄႈဝႃႈသွင်ၶွၼ်ႇယေႃးမွၼ်ႇသၢင်ႇၵၢၼ်း သၢၼ်းလိူဝ်ထူးၶျႃး ဢဝ်ပႆမူႇၸႃႇ ၽြႃးမျၢတ်ႈၶမ်းလႅင် ၵုမ်ႇၵွမ်ႈၽႅင်ၵႃႈဝၢင်းၵၢပ်ႈ လူႇပူႇၸေႃႇယႃႇ ၵူႈတေႃႇၼေႃႇတူၼ်ၶိတ်ႉသႃႇ ၽြႃးသိၼ်မျၢတ်ႈတိၶႃႈၼေႃႈ ဢၼ်ပဵၼ်သႃႇယၢတ်ႈတင်ႈတႄႇၸႂ် သူၺ်ႇဝႃႈသၢင်ႇၵၢၼ်းၶမ်းသွင်ၸုမ်ႇၼႆႉ တူဝ်ၶႃႈမႄႈတၵႃႇမႃးၵျူဝ်းၸႃးဢထူး ၽုၵ်ႇဢဝ် သွမ်ႈဢဝ် ၵဵပ်းဢဝ် တၢၵ်ႇဢဝ် ပိုတ်းဢဝ် ပၼ်ႇဢဝ် ပႄႇဢဝ် တေႃးဢဝ် ပၢတ်ႇဢဝ် ယဵပ်ႉဢဝ်ၵွႆၶႃႈ ပိူဝ်ႈၵႃႈၸေႃးၸေႇၼႃႇ သတ်ႉထႃႇယုင်ႈၵီႇလေႇမၢတ်ႈ လုၵ်ႈမျၢတ်ႈတသူႇ ၸဝ်ႈဢဝ်မႃးလူႇ ၶႅၼ်းတေႃႇသၼႃႇ တေႃႇမူႇႁပ်ႉၶၢမ်ႇတုင်းဢဝ်သေၵမ်းတီႈၶႃႈ ဝႃႈယဝ်ႉ ယုၵ်ႉဢဝ်သူၺ်ႇယႃႇ ၸိၼ်ႇသုဝၼ်ႇၼ ၸီႇဝရမ်ႇ ယွင်ႈၵၢပ်ႈထိုင် ၽႃႇမိုဝ်းၽြႃးမျၢတ်ႈမုၼ်ၶမ်း ငဝ်းဝႃးၶျွၵ်ႉမဵဝ်း တုမ်ႉထူၽင်ၵဵၼ်လမ်း သင်ႇၵၢၼ်းသုဝၼ်ႇၼ သူၺ်ႇဝႃႈၼၼ် ဢတႃႇၸုမ်ႇၼိုင်ႈ ၽြႃးပဵၼ်ၸဝ်ႈ သမ်ႉပွႆးၸႂ်ဢဝ်လူႇဢဝ်ၵၢပ်ႈသင်ႇၶႃႇရဝႃႇမျႃး တပႄးသႃႇ ၵူႈပႃႈၵူႈၸဝ်ႈ မဝ်ႇသဝ်းသႂ်ႁၢမ်ႈ မီးထူၺ်တေႃႇၵေႃႈ ဝူၼ်ႉၶၢမ်ႇၵႂၢမ်းဢမိင်ႉတေႃႇ မဝ်ႇမီးလုၼ်ႈၵျေႃႇလိူဝ်လူၼ်ႉ မတုၼ်ႉမတူဝ်ႇ ယုၵ်ႉဢဝ်ငဝ်းၸူဝ်ႈယွင်ႈဝႃႈ ၸီႇဝရႃႇယူႇၵပ်းသင်ႇၶႃႇ တင်းလူင်တင်းလၢႆ သူၺ်ႇၸိၼ်ႇသင်ႇၵၢၼ်းမျၢတ်ႈ ဢလူဝ်ႇ မေႇၼၵေႃးတမီႇၼၼ်ႉ ၵႃႈပဵၼ်မတ်ႉထေႇသင်ႇၶႃႇယၢၼ်ႇတႃႇ တပႄးပႃးလႂ်သေၵေႃႈ မႃးႁတ်းႁပ်ႉၶၢမ်ႇတုင်းဢဝ် ၵွႆးတင်းဢွၼ်ၵၼ်ၵိုတ်းငဝ်သဝ်းသႅင် ပိူဝ်ႈၵႃႈမၼ်းပဵၼ်ဢၵျူဝ်းၵိုၼ်းႁႅင်းလူင်လၢင် ၽိုၼ်မၢင်ၵၢၼ်းၶမ်း ၵမ်းၸႂ်ပႆပႆမႃးမႃး ထွၵ်ႈထႃႈယိင်းလႄႈ မႃးဝူၼ်ႉမႃးယေး တပႄးထေႇတင်းလၢႆ သႃႇရိပုတ်ႉတရႃႇ မႁႃႇမွၵ်ႉၵလၼ်ႇ ဢၼၼ်ႇတႃႇ ဢၼုရုတ်ႉထႃႇ မႁႃႇထေႇၵျီး ၸဝ်ႈလႂ်မႃးမီးႁပ်ႉတုင်းၶၢမ်ႇဢဝ်ဢၢပ်ႈ ဝႃႈယႃႇတေႃႇယၢမ်ႈ ၶျၢမ်းဝိူင်းၵသိုင်သၼ်ႇပိဝ်မၢပ်ႈ ၽႂ်ၸဝ်ႈလႂ်ၵေႃႈ ၵိုတ်းယူႇယဵၼ်လပ်းၵႂႃႇယဝ်ႉ။